သင်ဝႃႈ မိူဝ်ႈဝႃးတၢင်းဝၼ်း မိူဝ်ႈသိုၼ်းတၢင်းဝၼ်း ႁဵတ်းၼႃးပဵၼ်ဝႆႉလူင်ၼႃႇၼႃႇ ၵူၼ်းဝႃႈ ၸဝ်ႈတႃႇၼၶဝ် သေသူငိုၼ်းဝၢင်းတမ်း သူၶမ်းဝၢင်းလႃးလႅဝ် ၵေႃႈၸဵၼ်ၸႃႉ ၼႃႇၼႃႇ တေသုမ်းပၢင်မင်ႇၵလႃႇ ၼႆႉ ပီႈၼႆႉၼွင်ႉႁဝ်းၶႃႈ သမ်ႉပႆတွင်း ထွမ်ႇလၢႆမၢတ်ႈယိၼ်း ၼႃႇၼႃႇ။ ၼႆႉၵေႃႈ ပႃႇတီႇပၼ်ႁႅင်းၵၼ်။ သင်ဝႃႈၼႆၶႃႈယဝ်ႉ ယႃႇဝႃႈ ယႃႇဝႃႈ ၵႃႈတီႈၼၼ်ႈဝႃႈၶႃႈ ယႃႇမၼ်းပဵၼ်ဝႃႈႁဝ်းၶႃႈ ၵေႃႈ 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 ဢၼ်ၶႃႈၼင်ႇဝႃႈ ၶႃႈၵေႃႈ ယၢမ်ႈသမ်ႉလႆႈၵႃႈ ၸွမ်းၼႃႈလုၵ်ႈဝၢင်းလႄႈမိူင်း ပၼ်ဢထုပ်ႉၶႂၢင် ႁႂ်ႈဢွၼ်ႁူဝ်မႃးပၼ်။ သင်ဝႃႈမိူဝ်ႈၼႆႉ ၶႃႈတေလၢတ်ႈၼႃႈ ၶႃႈမၼ်းၼႃႈ ၶႃႈမႃးသေၶႃႈ ၸဵမ်မၼ်းၵိၼ်မႃး ၶႃႈတင်းသဵင်ႈၸဝ်ႈ ၸိူဝ်းတၢၼ်ႇၼႆႉမႃး ၶဝ်ႈပၢႆႈၶဝ်ႈလၢမ်း ၶဝ်ၵေႃႈတေဝၢင်းသူပ်းဝၢင်းပၢၼ် မၢင်ပၼ်ၵူႈၵူၼ်းၵူၼ်း။ ပေႃးႁႂ်ႈပေႃး လႆႈသဵင်ႈၵူႈၵေႃႉၵူႈၵူၼ်း ၸဝ်ႈ ၸိူဝ်းတၢၼ်ႇၼႆႉမႃး ၶဝ်ႈလူင်ၶဝ်ႈလၢင်း ၶဝ်ႈၵႂၢင်ႈ မွႆးသူၺ်ႇ ငိုၼ်းၼႃႇလဵၵ်ႉၶွင် ငိုၼ်းၼႃႇလဵၵ်ႉၶွင်။ ၸွင်ႇဝႃႈဢၼ်ၼႆႉၶႃႈယဝ်ႉၼေႃႈ ပေႃးပဵၼ်ထုင်ႉႁဝ်းၶႃႈတႄႉ ပေႃးပဵၼ်ထုင်ႉႁဝ်းၶႃႈတႄႉ ဢွၼ်ၵၼ်ႁဵတ်းၵၢၼ်တၢင်းလီဝႆးဝႆး ၽႃႈၽႃႈၶႃႈၼႃႈ ၸဵမ်ပီႈၼွင်ႉႁဝ်းၶဝ် ၸဵမ်ယိင်းၸဵမ်ၸၢႆး ၸဵမ်ၶိင်းၸဵမ်ၼၢႆး လေႃးၼၢင်းတၢင်းၸိူဝ်း ပီႈလုင်းမိူဝ်ႈ ဝၼ်းၼႃႈ ၸိုင်မိူဝ်ႈလိၼ်ၵွၼ်ႇၼေႃႈၼေႃႈ ၸိုင်ႁႂ်ႈပႃးၵျႃႉသိသေ ဢဝ်မိူဝ်းတၼ်းဝၼ်းၼႆႉ မိူဝ်းၵႂႃႇတၢင်းၼႃႈၶဝ်။ ဝၼ်းဝႃႈ ႁႂ်ႈၸဝ်ႈလႂ်ၵေႃႈလႆႈႁိူၼ်းလႆႈပႃး ဝၢင်းသၢင်ႈႁဵတ်းဝၢင်းပၼ် ၽတ်းပၼ်လၢတ်ႈ ၸိူဝ်းပီႈၸိူဝ်းၼွင်ႉႁဝ်းၶႃႈတင်းသဵင်ႈၼေႃႈ ၸိုင်ႁႂ်ႈမိူၼ်ဝၢင်းၸႂ်ၶႃႈႁဝ်းလၢတ်ႈ ဝၢင်းမိူဝ်ႈဝၼ်းၼႆႉ သူၸဝ်ႈမၢႆမၢတ်ႈ တွင်းၵူႈၵေႃႉၵူႈၵူၼ်း ၵူႈယိင်းၵူႈၸၢႆး ၵူႈၶိင်းၵူႈၼၢႆး ယႃႇမၼ်းသင် သၢဝ်လေႃးၼၢင်း။ ဝႃႈၼေႃႈ ဝႃႈၼေႃႈ မဵဝ်းလင် မဵဝ်းလင်လီၼႃႇယႃႇ ၸိုင်ႁႂ်ႈပေႃးလႆႈၶိုၼ်းမႃး ႁွမ်ႁွမ်ႁွမ်ၸွမ်း ႁႂ်ႈမၼ်း မၼ်းယင်းဝႃႈ ႁႂ်ႈမၼ်း မၼ်းၼႃႇယင်းဝႃႈ။ သင်ၶႃႈၵေႃႈ ယႃႇမၼ်းၸွမ်းလူင်လူင်လၢင်လၢင်ၶႃႈယဝ်ႉ။ ယႃႇမၼ်းပီႈၼွင်ႉႁဝ်းၶဝ်ၵေႃႈ ၼႃႇဝႆႉၵႃႈ လီလီသီႇၶဝ်ဝၢင်းဝၢင်း ပီႈလုၵ်ႈဢွၼ်ႇၵၼ်မႃးၽႅဝ်ၼၼ်ႉဝၢင်းဝၢင်း ယၢမ်းၶႂၢင်ၸဝ်ႈတႃႇၼၶႂၢင်ႁဝ်း ၶမ်းၵေႃႈပဵၼ်ၸဝ်ႈၶဝ် ၵေႃႈႁဵတ်းၼၼ်ၵွႆးမင်ႇၵလႃႇ ႁဵတ်းၶမ်းၵွႆးသၽၢင်ႇၵျေႃႇ။ ပေႃးယၢတ်ႇၼမ်ႉၵၢင် မီးႁႃႈလွင်ႈ ႁဵင်ၵၼ်ၼႃႇ ၶႃႈသဝ်းယူႇ။ မိူဝ်ႈဝၼ်းၼႆႉ ပဵၼ်ထႅင်ႈဝၼ်းၼႃႈ ပႃႇလိၼ်ဝၼ်းၼႆႉလႄႈ ဢေႃႈ ၼႆႉ ဢၼ်ၸဝ်ႈတႃႇၼႁဝ်းၵေႃႈ မီးယႃႈလုၵ်ႈၼွင်ႉယဝ်ႉသေလႄႈ ဢေႃႈ သမ်ႉတဵၵ်းလၢတ်ႈ ဢေႃႈ သမ်ႉ ဢေႃႈ ပဵၼ်ပၢင်ပီႈၼွင်ႉႁဝ်းၶႃႈ ပေႃးပၼ်လဵင်ႉၼမ်လၢၼ် ၵေႃႈၼေႃႈ ၼႆႉမႃးလႄႈ သေလႄႈ မၼ်းၵႃႈတွၼ်ႈၼႃႇ မႃးလႄႈ ႁဵတ်းထႅင်ႈၵႂႃႇထႅင်ႈၼႃႇ။